大家好， မႂ်ႇသုင် မႂ်ႇသုင်ၶႃႈ。 今天我们学习汉语二第五课。 မိူဝ်ႈၼႆႉ ႁဝ်းဢွၼ်ၵၼ်မႃးတူၺ်း ႁၢၼ်ႉယုၺ်ႇ ၼမ်ႇပၢတ်ႈ 2 မၢႆ 5 ၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ၼမ်ႇပၢတ်ႈ 1 热闹 热闹 ရ ဢို รื่ ၼ ဢဝ် ၼဝ်ႉ 热闹 热闹 တေဝႃႈ ၼမ်ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၵူၼ်းၼမ်ၼႆ ၵူၼ်းၵိုၼ်းၼႆ ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ မၼ်းၵိုၼ်းၼႆၶႃႈၼေႃႈ။ 热闹 တေဝႃႈ ၵိုၼ်းၼႆၶႃႈ။ 热闹 ၵိုၼ်းၼႆၶႃႈၼေႃႈ ႁိုဝ်ဝႃႈ ၵူၼ်းၵိုၼ်းၼႆ ၵူၼ်းၼမ်ၼႆ ၸိူင်ႉၼၼ်ၶႃႈၼေႃႈ။ ၼမ်ႇပၢတ်ႈ 2 潮 เชอ เอา เฉา เชอ เอา เฉา 潮 ၼႆႉ တေပဵၼ် ယူႇယႃႇ ၼႆၶႃႈၼေႃႈ။ တေပဵၼ် ယူႇယႃႇ ႁၢင်ႈလီ ဢၼ်ပိူၼ်ႈၼင်ႈ ၸိူင်ႉၼၼ်ၶႃႈၼေႃႈ။ တေပဵၼ် ၼႂ်းသူၼ်မွၵ်ႇ ယူႇယႃႇ ၸိူင်ႉၼၼ်ၶႃႈ။ 潮 เชอ เอา เฉา 潮 ၼႆၶႃႈၼေႃႈ။ ၼမ်ႇပၢတ်ႈ 3 绿 เลอ วี ลุ่ย 绿 绿 ၼႆႉ တေပဵၼ် သီၶဵဝ် ၼႆၶႃႈၼေႃႈ။ เลอ วี ลุ่ย 绿 ၼႆႉ တေပဵၼ် သီၶဵဝ် ၼႆၶႃႈၼေႃႈ။ ၼမ်ႇပၢတ်ႈ 4 朋友 พอ เอิง เพิง เยอ ยี โอ โย 朋友 朋友 ၼႆႉ တႆးၵေႃႉ ၼႆၶႃႈၼေႃႈ။ พอ เอิง เพิง ยี โอ โย 朋友 ၼႆႉ တႆးၵေႃႉ ၼႆၶႃႈၼေႃႈ။ ၼမ်ႇပၢတ်ႈ 5 湖 เฮอ อู หู 湖 ၼႆႉ တေပဵၼ် ၼွင်ၼမ်ႉ ၼႆၶႃႈၼေႃႈ။ တေပဵၼ်ၼွင် တေပဵၼ် ၼွင်ၼမ်ႉ ၼႆၶႃႈၼေႃႈ။ 6 色 ซือ เออ เซอ 色 ၼႆႉ တေပဵၼ် သီ ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းတေဝႃႈ 绿色 ၼႆႉ တေပဵၼ် သီၶဵဝ် ၼႆၶႃႈၼေႃႈ။ မၼ်းတေပဵၼ် သီဢၼ်လႂ်ဢၼ်လႂ် ၼႆၶႃႈ။ တေပဵၼ် သီ ၼႆၶႃႈ။ ၼမ်ႇပၢတ်ႈ 7 茶 ชี ยี เอา เฉา 潮 ၼႆႉ တေပဵၼ် ၶူဝ် ၼႆၶႃႈၼေႃႈ။ ၼမ်ႇပၢတ်ႈ 7 ชี ยี เอา เฉา 潮 ၼႆႉ တေပဵၼ် ၶူဝ် ၼႆၶႃႈၼေႃႈ။ ဢေႃႈၶႃႈ ဢွၼ်ၵၼ်ၵႂႃႇတူၺ်း သႃႇၸွၵ်းမၼ်း ၸွမ်းၵၼ် ၼႆၶႃႈၼေႃႈ။ ႁူဝ်ၶေႃႈမၼ်းတေဝႃႈ 这个公园真热闹 ၼႆၶႃႈၼေႃႈ။ 这个 တေဝႃႈ ဢၼ်ၼႆႉ ၼႆၶႃႈၼေႃႈ။ 公园 တေဝႃႈ သူၼ် ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ သူၼ်မွၵ်ႇၼႆ သူၼ်တီႈလႄႇ ၼႆၶႃႈ။ 公园 တေဝႃႈ သူၼ်မွၵ်ႇ ၼႆၶႃႈၼေႃႈ။ 真热闹 ၼႆ ၵူၼ်းၵိုၼ်းတႄႉ ၼႆၶႃႈၼေႃႈ။ 这个公园真热闹 သူၼ်မွၵ်ႇၼႆႉ ၵူၼ်းၵိုၼ်းတႄႉ ၼႆၶႃႈၼေႃႈ။ 今天天气非常好 今天天气 今天 တေဝႃႈ မိူဝ်ႈၼႆႉ ၼႆၶႃႈၼေႃႈ။ 天气 တေဝႃႈ ရႃႇသီႇဢုတု ၼႆၶႃႈၼေႃႈ။ 非常好 ၶႅမ်ႉတႄႉ ၼႆၶႃႈၼေႃႈ။ 今天天气非常好 မိူဝ်ႈၼႆႉ ရႃႇသီႇဢုတု ၶႅမ်ႉတႄႉ ၼႆၶႃႈၼေႃႈ။ တၢင်းတႂ်ႈၼႆႉ ၸမ်ႈတေဝႃႈ 天很冷，天很冷，风很小 天很冷 ၼႃႈၾႃႉၵေႃႈ သွမ်ႇလီ ၼႆၶႃႈၼေႃႈ။ ၼႃႈၾႃႉၵေႃႈ ၸိုၼ်ႈသႂ် ၼႃႈၾႃႉၵေႃႈ သွမ်ႇလီ ၼႆၶႃႈ။ 风很小 很小 လူမ်းၵေႃႈ ယဵၼ်လီလီ ၼႆၶႃႈၼေႃႈ။ 天很冷，风很小 ၼႆၶႃႈၼေႃႈ။ တေဝႃႈ ၼႃႈၾႃႉၵေႃႈ ၸိုၼ်ႈသႂ်လီ လူမ်းၵေႃႈ ယဵၼ်လီ ၼႆၶႃႈၼေႃႈ။ 草很绿，草很绿 ယိူဝ်ႈယႃႈၼႆႉၵေႃႈ ၶဵဝ်လီ ၼႆၶႃႈၼေႃႈ။ 树很高，树很高 တူၼ်ႈမႆႉၼႆႉၵေႃႈ သုင်လီ ၼႆၶႃႈၼေႃႈ။ 小狗跳，小狗 မႃဢွၼ်ႇၵေႃႈ ဝႅၼ် ၼႆၶႃႈၼေႃႈ။ မႃဢွၼ်ႇၵေႃႈ ဝႅၼ်ဢဵၼ် မႃဢွၼ်ႇၵေႃႈ ဝႅၼ် ၼႆၶႃႈၼေႃႈ။ 小鸟叫，小鸟叫 ၼႆ ၼူၵ်ႉဢွၼ်ႇၵေႃႈ ႁွင်ႉ ၼႆၶႃႈၼေႃႈ။ 小朋友啊 တႆးၵေႃႉၶဝ်ဢိူၺ်း 真不小，真不小 တႆးၵေႃႉၶဝ်ၵေႃႈ ဢမ်ႇဢႄႇ ၼႆၶႃႈၼေႃႈ။ 真不小 ၼႆ ဢမ်ႇဢႄႇ ၼႆၶႃႈၼေႃႈ။ 这个公园真热闹 သူၼ်မွၵ်ႇၼႆႉ ၵူၼ်းၼမ်တႄႉ ၼႆၶႃႈၼေႃႈ။ ဢေႃႈၶႃႈ ႁဝ်းဢွၼ်ၵၼ်ဢၢၼ်ႇတူၺ်းၸွမ်းၵၼ်ထႅင်ႈ ပွၵ်ႈၼိုင်ႈၶႃႈ။ 这个公园真热闹，今天天气非常好，天很冷，风很小，草很绿，树很高，小狗跳，小鸟叫，小朋友啊，真不小， 这个公园真热闹。 ဢေႃႈၶႃႈ ႁဝ်းဢွၼ်ၵၼ်ဢၢၼ်ႇတူၺ်း မၼ်းတေပဵၼ် ဢၼ်လၢတ်ႈတေႃႇၵၼ် ၼႆၶႃႈၼေႃႈ။ ထႅင်ႈဢၼ်ၼိုင်ႈၶႃႈ။ 小华 ၼႆၶႃႈၼေႃႈ။ 小华 တေထၢမ်ဝႃႈ 早上你去哪儿了？早上 ၵၢင်ၼႂ်ၸဝ်ႉၼႆႉ ၼႆၶႃႈၼေႃႈ။ 你去哪了 သူၵႂႃႇလႂ် ၼႆၶႃႈၼေႃႈ။ 小钱 သမ်ႉတေၶိုၼ်းဝႃႈ 我去公园了 ႁဝ်းၵႂႃႇသူၼ်မွၵ်ႇ ၼႆၶႃႈၼေႃႈ။ 小华 သမ်ႉတေဝႃႈ 那个公园大吗 သူၼ်မွၵ်ႇၼၼ်ႉယႂ်ႇႁႃႉ ၼႆၶႃႈၼေႃႈ။ 小钱 သမ်ႉတေဝႃႈ 公园很大，很漂亮 သူၼ်မွၵ်ႇၼၼ်ႉ ယႂ်ႇၵေႃႈယႂ်ႇ ႁၢင်ႈၵေႃႈႁၢင်ႈလီ ၼႆၶႃႈၼေႃႈ။ 小华 ၶိုၼ်းဝႃႈ 哪儿有什么 哪儿有什么 တီႈၼၼ်ႈမီးဢီႈသင် ၼႆၶႃႈၼေႃႈ။ 小钱 သမ်ႉတေဝႃႈ 有树，有花，有一个很大的湖，湖上有一座白色的桥。有树 မီးတူၼ်ႈမႆႉ၊ 有花 မီးမွၵ်ႇ ၼႆၶႃႈၼေႃႈ။ 有一个很大的湖 ယဝ်ႉၵေႃႈမီး ၼွင်ၼမ်ႉယႂ်ႇၼွင်ၼိုင်ႈ ၼႆၶႃႈၼေႃႈ။ 湖上有 ၼိူဝ်ၼွင်ၼမ်ႉၼၼ်ႉ ၼႆၶႃႈ 有一座白色的桥 ၼႆၶႃႈၼေႃႈ။ မီးၶူဝ်သီၶၢဝ်ဢၼ်ၼိုင်ႈ ၼႆၶႃႈၼေႃႈ။ တီႈၼိူဝ်ၼွင်ၼမ်ႉၼၼ်ႉ မီးၶူဝ်သီၶၢဝ်ဢၼ်ၼိုင်ႈ ၼႆၶႃႈ။ 小华 သမ်ႉတေၶိုၼ်းဝႃႈ 人多吗 ၵူၼ်းၼမ်ယူႇႁႃႉ ၼႆၶႃႈၼေႃႈ။ 小钱 သမ်ႉတေဝႃႈ 非常多 ဢူၺ်း ၵူၼ်းၼမ်တႄႉ ၼႆၶႃႈၼေႃႈ။ 公园很热闹 သူၼ်မွၵ်ႇၵေႃႈ ၵူၼ်းၼမ်ၼမ် ၼႆၶႃႈၼေႃႈ။ ၵူၼ်းၼမ်လီ ၼႆၶႃႈ။ ဢေႃႈၶႃႈ ဢွၼ်ၵၼ်ဢၢၼ်ႇတူၺ်းၸွမ်းၵၼ်ထႅင်ႈၶေႃႈၼိုင်ႈၶႃႈၼေႃႈ။ 早上你去哪儿了？我去公园了。那个公园大吗？公园很大，很漂亮。那儿有什么？有树，有花，有一个很大的湖，湖上有一座白色的桥。 人多吗？非常多。公园很热闹。 ယႃႇလိုမ်းဢၢၼ်ႇၼမ်ၼမ်ၶႃႈၼေႃႈ။ ၸင်ႇၵွႆႈၶိုၼ်းထူပ်းၵၼ်ထႅင်ႈဝီႇတီႇဢူဝ်ႇၼႃႈၶႃႈ။ ယႃႇလိုမ်းၵူတ်းလၢႆႉ ၵူတ်းသျႄးပၼ်ၽွင်ႈၶႃႈၼေႃႈ။ 谢谢大家，再见。